7 လိူၼ် ပီ 2026 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈႁဝ်း ၸၢႆးဝၼ်း ထႅင်ႈဝၼ်းၼိုင်ႈ ၼႆၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယၢမ်းၼပ်ႉယမ်ထိုင် သင်ႇၶႃႇၸဝ်ႈလႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်းၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉတႄႉ ဢမ်ႇၸႂ်ႈၶၢဝ်ႇၼႂ်းမိူင်းတႆးပွတ်းႁွင်ႇၶႃႈၼႃႇ၊ တေပဵၼ်ၶၢဝ်ႇၼႂ်းမိူင်းတႆးပွတ်းၵၢင် လႄႈ မိူင်းတႆးပွတ်းၸၢၼ်းႁဝ်းၶႃႈ။ လွင်ႈတၢင်းဢၼ်ၼႆႉၵေႃႈ တေၶႂ်ႈမႃးၽၢၵ်ႇပၼ်ၾၢင်ႉ ၼႂ်းမုၵ်ႉၸုမ်း RCSS ႁဝ်းၶႃႈ ႁႂ်ႈသတိယူႇ သတိၵိၼ်ၵၼ်ဢိတ်းၼိုင်ႈၶႃႈၼႃႇ။ လွင်ႈတၢင်းပၢင်တိုၵ်းသိုၵ်းသိူဝ်တႄႉၵေႃႈ တေတိုၵ်ႉယူႇၵႆယူႇၶႃႈ။ ၵူၺ်းၵႃႈ ဢၼ်တီႈပိူၼ်ႈတေႁဵတ်းပၢင်တိုၵ်းယဵၼ် ဢၼ်ဝႃႈၼၼ်ႉၶႃႈၼႃႇ၊ ပိူၼ်ႈႁဵတ်းပၢင်တိုၵ်းယဵၼ်ၼႆႉ ပၢင်တိုၵ်းယဵၼ်ၼႆႉ ပေႃးမၼ်းၶဝ်ႈမႃးယဝ်ႉၼႆ မၼ်းဢမ်ႇၸႂ်ႈသဵင်ၵွင်ႈၶႃႈ။ ပိူၼ်ႈတေဢဝ်လွၵ်းလၢႆးဢၼ်လိင်ႉလႄႇ မေႃလႅၼ်ၼၼ်ႉသေ ၶဝ်ႈမႃးၸိမ်ၼႂ်းၵႄႈ RCSS ႁဝ်းၶႃႈ။ ၶႂ်ႈၽၢၵ်ႇထိုင် ၽူႈယႂ်ႇၵူၼ်းလူင်ႁဝ်းၶႃႈ ဢၼ်မီးၼႃႈတီႈပုၼ်ႈၽွၼ်း ဢၼ်ဢုပ်ႉပိူင်ႇၵေႃႈလီ ဢၼ်မီးၼႂ်းၼႃႈတီႈမိူင်းတႆးပွတ်းၸၢၼ်းႁဝ်းၶႃႈၼႆႉ ၼႆၶႃႈၼေႃႈ၊ ဢၼ်မီးၼႂ်းၼႃႈတီႈမိူင်းတႆးပွတ်းၸၢၼ်းႁဝ်းၶႃႈၼႆႉ ၼိုင်ႈ မိူဝ်ႈလဵဝ်ၼႆႉ ပိူၼ်ႈႁႃပၢၼ်းၽိတ်းသူၸဝ်ႈ၊ ပိူၼ်ႈႁႃတၢင်ႇတၢင်းၽိတ်းသူၸဝ်ႈ ႁႃယၢပ်ႇတႄႉတႄႉၶႃႈ။ လွင်ႈတၢင်းဢၼ်ပိူၼ်ႈတေၶဝ်ႈမႃး ႁႂ်ႈမီးလွင်ႈတၢင်းၽိတ်းသေ တႃႇတေၽိတ်းသူၸဝ်ႈၼၼ်ႉ ယၢပ်ႇတႄႉတႄႉၶႃႈ။ ၵူၺ်းၵႃႈ ဢၼ်တေငၢႆႈဢိတ်းၼိုင်ႈၼႆႉၼႆ မိူဝ်ႈလဵဝ်ၼႆႉ ၵူႈၸုမ်းၸုမ်း မိူၼ်ၸိူင်ႉၼင်ႇ မၢၼ်ႈ ၶႄႇ ဝႃႉ လႄႈ ၽူႈၶဵၼ် RCSS ႁဝ်းၶႃႈ ၵူႈၸုမ်းၸုမ်းၶႃႈၼႃႇ၊ ၽူႈၶဵၼ် RCSS ႁဝ်းၶႃႈ ၵူႈၸုမ်းၸုမ်းၼႆႉ ၼႂ်းဝၼ်းမိူဝ်ႈၼႆႉ ဢဝ်လွၵ်းလၢႆးလႂ် ၶဝ်ႈတိုၵ်း RCSS ၵေႃႈ ပႆႇပေႉလႆႈ၊ ဢဝ်လွၵ်းလၢႆးလႂ် ၶဝ်ႈၸိမ်ၼႂ်းၼႃႈတီႈ RCSS ၵေႃႈ ဢမ်ႇပႆႇယႃႉလႆႈၼႃႇ။ ၼႂ်းဝၼ်းမိူဝ်ႈၼႆႉ ဢၼ်ၶႃႈႁဝ်းၼွင်ႇတႃႉၶႃႈ ၼိုင်ႈ ၸုမ်းၵျႃးၽႅၼ်ႉၼႆႉ တေပဵၼ်ၽူႈၶဵၼ် လႄႈ ဢၼ်ပဵၼ်ပၢင်တိုၵ်းယဵၼ်ၼႂ်း RCSS ႁဝ်းၶႃႈၼႃႇ၊ ပဵၼ်ပၢင်တိုၵ်းယဵၼ်ၼႂ်း RCSS ႁဝ်းၶႃႈ။ ၵွပ်ႈပိူဝ်ႈသင်လႄႈ ၶႃႈႁဝ်းလၢတ်ႈဝႃႈၼၼ်ၼႃႇၼႆ ၼႂ်းဝၼ်းမိူဝ်ႈၼႆႉ ပိူၼ်ႈသူင်ႇဢၼ်လႂ်မႃးၵေႃႈ RCSS ၼၼ်ႉ ယူႇၵတ်းၵတ်းယဵၼ်ယဵၼ်ၶႃႈ၊ ဢမ်ႇၵႂႃႇပဵၼ်ၽေးၶဵၼ်တေႃႇၽႂ်၊ ဢမ်ႇၵႂႃႇၵႂႃႇႁဵတ်းၶဵၼ်တေႃႇၽႂ်ၼၼ်ႉၶႃႈၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇဝႃႈ ႁဵတ်းႁိုဝ်ၵေႃႈ RCSS ၼႆႉ တေၸုၵ်းၼိူဝ်ၶႅင်ႇတူဝ်ၸဝ်ႈၵဝ်ႇသေ တေယိုၼ်းယၼ်ယူႇၼိူဝ်လၵ်းၼမ်းၶွင်ၸဝ်ႈၵဝ်ႇႁေ ဢမ်ႇပဵၼ်ၽေးၶဵၼ်တေႃႇၽႂ်။ ၵူၺ်းၵႃႈ ဢၼ်ႁႃလွင်ႈတၢင်းၽိတ်းယူႇၼႆႉၼႆႉ မၢၼ်ႈ ၶႄႇ ဝႃႉ လႄႈ ၸုမ်းၽူႈၶဵၼ် RCSS ဢၼ်ပဵၼ်တႆးႁဝ်းၶႃႈၼႃႇ။ မိူဝ်ႈလဵဝ်ၼႆႉ ၶဝ်ၶတ်းၸႂ်တႃႇတေသူင်ႇၶႄႇၵျႃးၽႅၼ်ႉၼႆႉ ၶဝ်ႈမႃးဢိူမ်ႈၸမ် လႄႈ ၶဝ်ႈမႃးႁႃၸဝ်ႈၸႄႈဝဵင်းႁဝ်းၶႃႈ ဢၼ်ပဵၼ်ၼႂ်းၼႃႈတီႈဢုပ်ႉပိူင်ႇ RCSS ၼၼ်ႉ ၼင်ႇႁိုဝ်တေၶဝ်ႈၵႂႃႇတူၵ်းလွၵ်းၸုမ်းၵျႃးၽႅၼ်ႉသေ ပေႃးဝႃႈၵႂႃႇတူၵ်းလွၵ်းၸုမ်းၵျႃးၽႅၼ်ႉၼႆႉ ၸုမ်းၶႄႇမေႃလႅၼ်ၼႆႉယဝ်ႉ ၵမ်းၼႆႉ ၶေႃႈဢၢင်ႈဢၼ်တၢင်းသုတ်း မၢၼ်ႈတေဝႃႈ ႁဝ်းၶဝ်ႈၵႂၢတ်ႇလၢင်ႉၽဵဝ်ႈမူၺ်ႉၸုမ်းၵျႃးၽႅၼ်ႉဢေႃႈၼႆ။ ဢၼ်ၼႆႉ မၢၼ်ႈတေၶဝ်ႈၼႂ်းၼႃႈတီႈ RCSS လႆႈငၢႆႈငၢႆႈ တေပိုတ်ႇပၢင်တိုၵ်းၸူး လႄႈ ၵႂၢတ်ႇလၢင်ႉ RCSS ထႅင်ႈတၢင်းၼိုင်ႈ။ ပေႃးဝႃႈၼၼ် ပေႃးဝႃႈၶဝ်ၵႂၢတ်ႇလၢင်ႉၶဝ်ႈၵႂႃႇယဝ်ႉ ပေႃးၼႆၸိုင် ၼိုင်ႈ ဢၼ်တေၶဝ်ႈၵႂႃႇပၵ်းသဝ်းၼၼ်ႉ တေပဵၼ်ၸုမ်းသိုၵ်းၶူဝ်းၶဵဝ်ပွမ်ၶႃႈ၊ ပဵၼ်ၸုမ်းသိုၵ်းၶူဝ်းၶဵဝ်တူႉ ဢၼ်ႁူႉႁူႉၵၼ်ယူႇ တူင်ႇမူၼ်းၶဝ် တိုၼ်းတေၶဝ်ႈၵႂႃႇပၵ်းဝႆႉ။ ပေႃးဝႃႈၶဝ်ႈၵႂႃႇပၵ်းဝႆႉယဝ်ႉၼႆ RCSS တေၶဝ်ႈၵႂႃႇၶိုၼ်းၵေႃႈ ဢမ်ႇၸၢင်ႈယဝ်ႉၶႃႈ။ ပေႃးဝႃႈ RCSS ထွႆတီႈၼၼ်ႈတီႈၼႆႈ ပေႃးၼႆၸိုင် ၶဝ်တေဢဝ်သိုၵ်းၼၼ်ႉ ၶဝ်ႈၵႂႃႇပၵ်းၵမ်းသိုဝ်ႈ။ တေဢဝ်သိုၵ်းၸုမ်းၼႆႉ ၵႂႃႇပၵ်းဝႆႉႁေ မိူၼ်ၸိူင်ႉၼင်ႇ ပေႃးဝႃႈဢဝ်ၶဝ်ႈၵႂႃႇပၵ်းယဝ်ႉ ၵမ်းၼႆႉ ၼႃႈတီႈၼႆႉ ပႆႇၶဝ်ႈၵႂႃႇလႆႈ ၼႂ်းၼႃႈတီႈၼႆႉ ပႆႇတူင်ႉၼိုင်လႆႈၼႆ ၶဝ်တေၸႂ်ႉၸုမ်းသိုၵ်းၶူဝ်းၶဵဝ်တႄႉၼၼ်ႉ ၶဝ်ႈၵႂႃႇဢိူမ်ႈၸမ်ႁေ ၵႂႃႇဢုပ်ႇဢူဝ်းၵၼ်တင်းၽၢႆႇ RCSS ဝႃႈ ႁဝ်းလူင်းလၢႆးမိုဝ်းၵိုတ်းတိုၵ်းၵၼ်ဝႆႉ ဢမ်ႇထုၵ်ႇလီလႆႈပဵၼ်ပၢင်တိုၵ်းၵၼ်ၼႆသေ ဢၼ်ၼႆႉ ၶဝ်တေဢဝ်သိုၵ်း ဢၼ်ပဵၼ်သိုၵ်းၶူဝ်းၶဵဝ်တူႉၼၼ်ႉ သွတ်ႇသႂ်ႇၶဝ်ႈမႃးႁေ မႃးပၵ်းဝႆႉ။ ပေႃးမႃးပၵ်းဝႆႉလႆႈၶၢဝ်းတၢင်းလိူၼ်သွင်လိူၼ်ယဝ်ႉၼႆ သိုၵ်းၶူဝ်းၶဵဝ် ဢၼ်ပဵၼ်ၶီႈၶႃႈ ဢၼ်ပဵၼ်ၶီႈၶႃႈႁေ ဢၼ်ပဵၼ်ၶႃႈလိပ်းပိူၼ်ႈၼၼ်ႉၶႃႈၼေႃႈ တေလႆႈထွႆဢွၵ်ႇၵႂႃႇႁေ ၶိုၼ်းၵႂႃႇယူႇဝႆႉထႅင်ႈတီႈ။ ႁဵတ်းၸိူင်ႉၼႆၶႃႈ။ ၼႂ်းဝၼ်းမိူဝ်ႈၼႆႉ ၽၢၵ်ႇထိုင်ၽူႈယႂ်ႇၵူၼ်းလူင်ၶဝ် ၵူႈၸဝ်ႈၵူႈတူၼ်ၵူႈပႃး ၼႂ်းၼႃႈတီႈ RCSS ၵုမ်းၵမ်ၽၢႆႇတၢင်းဢွၵ်ႇၶူင်း ၵေႃႈမီးမႃးထႅင်ႈ။ ဢၼ်ၼႆႉၵေႃႈ တေပဵၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ပွတ်းတၢင်းဢွၵ်ႇၶူင်း လၢတ်ႈမႃးဝႃႈ ၶႂ်ႈၽၢၵ်ႇထိုင်ၸၢႆးဝၼ်းဢိတ်းၼိုင်ႈ ႁႂ်ႈလၢတ်ႈပၼ် တၢင်ႇထိုင်ပၼ် ပေႃးဝႃႈ ၸၢႆးဝၼ်းပဵၼ်ၵူၼ်းဢွၵ်ႇၶၢဝ်ႇၵေႃႉၼိုင်ႈလႄႈ ၵူၼ်းတူၺ်းၵေႃႈၼမ်ဝႆႉ။ ဢၼ်တီႈၽၢႆႇတၢင်းဢွၵ်ႇၶူင်း ႁိုဝ် ၽၢႆႇႁိမ်းၵဵင်းတုင် တႃႈၶီႈလဵၵ်း ၼႂ်းၵႄႈၵၢင်ၵဵင်းတုင်လႄႈ တႃႈၶီႈလဵၵ်းၼႆႉ ဢၼ်ပဵၼ်ၸဝ်ႈၸႄႈဝဵင်းၶဝ် ဢၼ်ပဵၼ်ၸဝ်ႈသိုၵ်းၶဝ် တိုၵ်ႉမီးပၼ်ၶၢႆၼမ်ႉၵထွမ်ႉ ၼမ်ႉၵထွမ်ႉ ႁိုဝ် ၼမ်ႉဢီႈသင်ၵေႃႈ ဢမ်ႇႁူႉၶႃႈၼေႃႈ၊ မၼ်းတေပဵၼ်ယွမ်ႉသီႁဵၼ်းၼႆၶႃႈဢႃႈ။ ဢၼ်ၼႆႉၵေႃႈ လုၵ်ႈဢွၵ်ႇလိၼ် လုၵ်ႈဢွၼ်ႇၸၢႆး ဢွၼ်ၵၼ်ၵႂႃႇသိုဝ်ႉၵိၼ် တင်းၼမ်တင်းလၢႆ။ ဢၼ်ၼႆႉၵေႃႈ ၶႂ်ႈႁႂ်ႈၵူၼ်းလူင် ၽူႈယႂ်ႇၵူၼ်းလူင် ၼႂ်းၸုမ်း RCSS ထတ်းတူၺ်း ၼႂ်းၼႃႈတီႈ ဢၼ်တီႈဝႃႈ မီးႁႃႉ ဢမ်ႇမီးၼႆ ဢၼ်ၼၼ်ႉတႄႉ ၶႃႈႁဝ်းၵေႃႈ ပႆႇႁတ်းလၢတ်ႈတႄႉတႄႉ ၵွပ်ႈပိူဝ်ႈဝႃႈ ၶႃႈႁဝ်းလႆႈၶၢဝ်ႇမႃးၸိူင်ႉၼၼ်ႁေ လႆႈဢွၵ်ႇၵႂႃႇၸိူင်ႉၼႆၶႃႈၼေႃႈ။ ၵူၺ်းၵႃႈ မိူၼ်ၸိူင်ႉၼင်ႇ ၼႂ်းၼႃႈတီႈ RCSS ၵူႈတီႈတီႈၼၼ်ႉၼႆ မိူဝ်ႈလဵဝ်ၼႆႉ ၽူႈၶဵၼ်သူ ၶွပ်ႈႁူဝ်ယဝ်ႉၶႃႈ။ ပေႃးဝႃႈ မၢၼ်ႈၶဝ်ႈမႃးၽိုတ်ႉၸိမ် ၼႂ်းၼႃႈတီႈ RCSS ဝႃႈ ၵူတ်ႇလၢင်ႉၽဵဝ်ႈမူၺ်ႉၼႆႉ သတိၸုမ်းသိုၵ်းဝႃႉ ၽၢႆႇဢွၵ်ႇၶူင်းၼႆႉ ၽွင်ႈၶႃႈၼႃႈ။ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း ၸင်းလႄႈ ဢွၵ်ႇမႃးလၢတ်ႈ။ မိူဝ်ႈလဵဝ်ၼႆႉ ၸုမ်းၶူဝ်းၶဵဝ်ၶဝ် ႁဵတ်းၵၢင်ႈယူႇဝႆႉယဵၼ်ယဵၼ်၊ ၵူၺ်းၵႃႈဝႃႈ ႁဵတ်းသင်လႄႈ ယူႇဝႆႉယဵၼ်ယဵၼ်ၼႃႇ၊ ပိူၼ်ႈလူဝ်ႇတေႃႉလၢၵ်ႈၼၢၵ်ႈ ၶိူင်ႈၵွင်ႈၵၢင်ႇပိူၼ်ႈ ဢဝ်ၵႂႃႇ ၸိမ်ဝႆႉၸွမ်း ၼႂ်းၼႃႈသိုၵ်း ႁိုဝ် ၸွမ်းတပ်ႉ ဢၼ်ပိူၼ်ႈတေဢဝ်ယူႇၶၢဝ်းႁိုင်ၼၼ်ႉၼႆ။ ဢၼ်ၼႆႉ SSPP ဢမ်ႇႁူႉဢမ်ႇၸႂ်ႈၶႃႈ။ ၵူၺ်းၵႃႈ တေပွင်ႇၶၢဝ်ႇပၼ် RCSS ႁိုဝ် ဢမ်ႇပွင်ႇၼၼ်ႉတႄႉ ၶႃႈႁဝ်းၵေႃႈဢမ်ႇႁူႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶၢဝ်ႇဢၼ်ၼႆႉ ပဵၼ်ၶၢဝ်ႇဢၼ်မႃးတီႈတႅတ်ႈတေႃးယဝ်ႉၶႃႈ။ ပိူၼ်ႈတေသူင်ႇၸုမ်းၵျႃးၽႅၼ်ႉ ၶဝ်ႈၸူမ်တီ ႁဵတ်းပၢင်တိုၵ်းယဵၼ် ၼႂ်းၼႃႈတီႈ RCSS။ ပေႃးမီးၸဝ်ႈၸႄႈဝဵင်း ႁိုဝ် ၸဝ်ႈသိုၵ်းလူင်ႁဝ်းၶႃႈ ၵေႃႉလႂ်ၵႂႃႇတူၵ်းလွၵ်း ပေႃးၼႆၸိုင် RCSS ႁဝ်းတေတူၵ်းတီႈၼင်ႈ ဢၼ်ယူႇယၢပ်ႇၵေႃႈ ပဵၼ်လႆႈၶႃႈၼႃႈ။ ဢၼ်ၼႆႉၵေႃႈ ၽၢၵ်ႇႁႂ်ႈဝူၼ်ႉ ၽၢၵ်ႇႁႂ်ႈၸဵၼ်းၸႂ်ၵေႃႈၶႃႈ။ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း ႁူႉၼႃႇတၢတ်ႈၼႃႇၵျၢင်ႉၼႃႇတႄႉၵေႃႈ ဢမ်ႇၸႂ်ႈၼႆၶႃႈၼေႃႈ။ ၼႂ်းၼႃႈတီႈ RCSS ႁဝ်းၶႃႈၼၼ်ႉ လီလႆႈၵုမ်းထိင်း လွင်ႈတူၵ်းလွၵ်း ၽူႈမေႃလႅၼ် လႄႈ ၸုမ်းၶႄႇမေႃလႅၼ်။ ၸုမ်းၶႄႇမေႃလႅၼ်ၼႆႉ ဢမ်ႇၸႂ်ႈဝႃႈ ၶႄႇၶဝ်ၺွပ်းႁေ ၵႂႃႇဢဝ်တၢႆပႅတ်ႈမူတ်းမူတ်း ဢမ်ႇၸႂ်ႈၶႃႈ။ မၢင်ၵမ်းၼႆႉ မၼ်းပဵၼ်ၶႄႇၶဝ်သူင်ႇသၢႆလပ်ႉၶဝ်ႈမႃးၶဝ်ၼႃႈ။ ဢၼ်ၼႆႉၵေႃႈ ၽၢၵ်ႇႁႂ်ႈဝူၼ်ႉ ၽၢၵ်ႇႁႂ်ႈၸဵၼ်းၸႂ်ၵူၺ်း။ ယိၼ်းၸူမ်းလႄႈ မႂ်ႇသုင်ၶႃႈ။